ၵျၢမ်းသုၵ်ႈတၢမ်ႇ ၵၼၢၼ်းလူင် 23 ၵၼၢၼ်းဢွၼ်ႇ 1 တေႃႇထိုင် 35။ မိူဝ်ႈဢၼ်မႂ်းၼင်ႈလႄႈ ၵိၼ်လူၺ်ႈၵၼ်တင်းၶုၼ်ယူႇၼၼ်ႉၸိုင် ၶႂ်ႈၸႂ်ဝူၼ်ႉၸႂ်လူၺ်ႈ ဢၼ်မီးယူႇ ၵႃႈတီႈၽၢႆႇၼႃႈမႂ်းၼၼ်ႉ လီလီငၢမ်းငၢမ်းတႃႉ။ လွင်ႈမၼ်းၸမ်ႉ ပေႃးမႂ်းၵိၼ်ပူၼ်ႉၵိၼ်လိူဝ်ၸိုင် မႂ်းဢဝ်မိတ်ႈငႃၵူင်ၶေႃးမႂ်းယူႇဢေႃႈ။ ယႃႇပေမီးဢလူဝ်ႇၶႂ်ႈလႆႈ တၢင်းၵိၼ်ယွႆႈယွႆႈ ဢၼ်ဝၢၼ်ၶုၼ်ၼၼ်ႉ ပဵၼ်တၢင်းၵိၼ်ဢၼ်ၸၢင်ႈပႅတ်ႉၸၢင်ႈလႅၼ်ဢေႃႈ။ ယႃႇပေႁႂ်ႈတူဝ်ၸဝ်ႈၵဝ်ႇလႆႈႁိူဝ်ႉလႆႈၼူၼ်း ပုၼ်ႈတႃႇႁႂ်ႈလႆႈမၢၵ်ႈလႆႈမီး။ ယႃႇပေဢိင်ပိုင်ႈၺၢၼ်ႇတူဝ်ၸဝ်ႈၵဝ်ႇ။ ဢဝ်တၢင်းဢၼ်မုင်ႈတူၺ်း တၢင်းဢၼ်မၢၵ်ႈမီးၼၼ်ႉ ပႅတ်ႈသေ သိုဝ်ႈၼႃႈတႂ်ႈတႃမႂ်းတႃႉ။ ၸိူဝ်းၼၼ်ႉ ၸၢင်ႈႁူင်ႈ ၸၢင်ႈႁၢႆၵႂႃႇ မိူၼ်ၸိူဝ်ႉၼင်ႇ ႁုင်ႉၶမ်း ၵီႈပိၵ်ႇၶဝ်သေလႄႈ မိၼ်ၵႂႃႇၵႃႈၼိူဝ်ၵၢင်ႁၢဝ်ၼၼ်ႉ ဢမၢၼ်ႇၶၢၼ်ပဵၼ်ဢေႃႈ။ ယႃႇပေၵိၼ်တၢင်းၵိၼ်တၢင်းၶူပ်း ၵေႃႉဢၼ်မီးတႃႁၢႆႉတႃမိူၵ်ႈၼၼ်ႉ။ ယႃႇပေမီးဢလူဝ်ႇ ၶႂ်ႈလႆႈတၢင်းၵိၼ်ယွႆႈ ဢၼ်ဝၢၼ် ဢၼ်မၼ်းမၼ်း။ လွင်ႈမၼ်းၸမ်ႉ မၼ်းၼၼ်ႉပဵၼ်ၵေႃႉဢၼ်ၶႆႈၸႂ် လူၺ်ႈၵႃႈၶၼ်မၼ်းယူႇဢေႃႈ။ ပိၵ်ႉသမ်ႉ မၼ်းလၢတ်ႈတီႈမႂ်းလႄႈဝႃႈ ၵိၼ်တႃႉ သူတ်ႉတႃႉ ဝႃႈၼင်ႇၼႆသေၵေႃႈ ၸႂ်ၸေႇတၼႃႇမၼ်း ဢမ်ႇမီးတီႈမႂ်း။ တၢင်းၵိၼ်ဢၼ်မႂ်းၵိၼ်ၼၼ်ႉၸိုင် မႂ်းသမ်ႉတၵ်းလႆႈၶိုၼ်းႁၢၵ်ႈဢွၵ်ႇလႄႈ ၵႂၢမ်းလီၵႂၢမ်းဝၢၼ်မႂ်းၼၼ်ႉၵေႃႈ တၵ်းမၢၵ်ႇမိူဝ်ၵႂႃႇဢေႃႈ။ ယႃႇလၢတ်ႈၵႂၢမ်းႁႂ်ႈၵေႃႉဢၼ်မိူၵ်ႈၼၼ်ႉလႆႈငိၼ်း။ မၼ်းတၵ်းႁဵတ်းဢမ်ႇပေႃးၼင်ႇႁိုဝ် တီႈပိင်ႇၺႃႇဢၼ်ပႃးၼႂ်းၵႂၢမ်းမႂ်းၼၼ်ႉ။ ယႃႇပေၶၢႆႉသဝ်လၵ်း ဢၼ်မၢတ်ႈတွင်း ၵႂၢၵ်ႈလိၼ်ဢၼ်ပၵ်းဝႆႉမိူဝ်ႈၵွၼ်ႇ။ ဢွၼ်တၢင်းၼႆႉၼၼ်ႉ ယႃႇပေသိမ်းဢဝ် တူင်ႈႁႆႈတူင်ႈၼႃးၶဝ် ၸိူဝ်းဢၼ်ၽၢၼ်ပေႃႈၽၢၼ်မႄႈၼၼ်ႉ။ လွင်ႈမၼ်းၸမ်ႉ ၸဝ်ႈဢၼ်ႁႄႉၶႅၼ်ၶဝ်ၼၼ်ႉ တၼ်းၶူဝ်းယႂ်ႇလႄႈ တၵ်းပႂ်ႉဢမူႉၶဝ်ယူႇၽၢႆႇၼိုင်ႈ တၢင်းမႂ်းဢေႃႈ။ ဢဝ်ႁူဝ်ၸႂ်မႂ်း ၸပ်းၸွႆးတၢင်းဢၼ်သင်ႇသွၼ်သုင်းမႃႉၼၼ်ႉလႄႈ ဝၢႆႇႁူမႂ်းၸူး ၵႂၢမ်းပိင်ႇၺႃႇ တၢင်းဢၼ်ႁူႉဢၼ်ၸႅင်ႈၼၼ်ႉတႃႉ။ ယင်းဢမ်ႇသင်ႇသွၼ်သုင်းမႃႉ ပၼ်တီႈလုၵ်ႈဢွၼ်ႇလႄႈ ယႃႇပေယူႇ။ ပိၵ်ႉသမ်ႉ ဢဝ်ၶွၼ်ႉဝၢႆ ပေႃႉယဵၼ်ႉမၼ်းသေၵေႃႈ မၼ်းဢမ်ႇတၢႆ။ ဢဝ်ၶွၼ်ႉဝၢႆ ပေႃႉယဵၼ်ႉမၼ်းသေလႄႈ ၵႄႇသႄႇၼုၵ်ႈဢဝ် ဢသၢၵ်ႈဝိၺိၺ်ႇမၼ်း လွတ်ႈသေၵႃႈၼႂ်းမိူင်းမရၼဢေႃႈ။ လုၵ်ႈၸၢႆးၵဝ်ဢိူၺ်း၊ ပေႃးႁူဝ်ၸႂ်မႂ်းမီးၺၢၼ်ႇၸိုင် ႁူဝ်ၸႂ်ၵဝ်တၵ်းၸူမ်းသိူဝ်းဢေႃႈ။ မၢၵ်ႇလၼ်းၵဝ် တၵ်းသင်သိူဝ်း ၼႂ်းမိူဝ်ႈဢၼ်သူပ်းမႂ်းလၢတ်ႈ ၵႂၢမ်းဢၼ်သိုဝ်ႈလီယူဝ်းလီၼၼ်ႉဢေႃႈ။ ယႃႇပေမီးၸႂ်ဢၼ်သေၵႄႉႁႄႉတႃ တေႃႇၶဝ်ၸိူဝ်းဢၼ်မီးဢပျတ်ႈၼၼ်ႉ။ ႁႂ်ႈမီးၸႂ်သၽေႃးဢၼ်ၵူဝ်ႁႄထႃႇဝရႃႉၽြႃးယူႇ တင်းဝၼ်းတင်းဝၼ်းတႃႉ။ ၶိင်ႇမိူဝ်ႈဢၼ်တႅပ်းတတ်းဢမူႉၼၼ်ႉ တၵ်းႁွတ်ႈထိုင်ဢမၢၼ်ႇၶၼ်ပဵၼ်လႄႈ လွင်ႈတၢင်းဢၼ်မႂ်းမုင်ႈထႃႈမွင်းထႃႈၼၼ်ႉ ဢမ်ႇလႆႈလူႉ။ လုၵ်ႈၸၢႆးၵဝ်ဢိူၺ်း၊ ထွမ်ႇဢဝ်ၵႂၢမ်းၵဝ်လႄႈ မီးပိင်ႇၺႃႇသေလႄႈ ႁႂ်ႈႁူဝ်ၸႂ်မႂ်းၸွမ်းၵႂႃႇ ၵႃႈၼႂ်းသဵၼ်ႈတၢင်းၼၼ်ႉတႃႉ။ ယႃႇပေႁဵတ်းၵေႃႉႁဵတ်းသေႈလူၺ်ႈၵၼ်တင်း ၶဝ်ၸိူဝ်းဢၼ်ၵိၼ်ၼမ်ႉၸပဵတ်ႈပူၼ်ႉလိူဝ် ဢိၵ်ႇတင်းၶဝ်ၸိူဝ်းဢၼ်ၵိၼ်ၼိူဝ်ႉပူၼ်ႉလိူဝ်ၼၼ်ႉ။ ၵေႃႉဢၼ်ၵိၼ်ၼမ်ႉၸပဵတ်ႈပူၼ်ႉလိူဝ် ဢိၵ်ႇတင်း ၵေႃႉဢၼ်ၵိၼ်တၢင်းၵိၼ်ပူၼ်ႉလိူဝ်ၼၼ်ႉ တၵ်းႁွတ်ႈထိုင်တၢင်းဢၼ်ယၢၵ်ႈဢၼ်ၽၢၼ်လႄႈ သၽေႃးဢၼ်ၼွၼ်းပူၼ်ႉၼွၼ်းလိူဝ်ၼၼ်ႉ ၸၢင်ႈလႆႈဢဝ်ၽႃႈယွၵ်ႇၽႃႈယႅၵ်ႈႁူမ်ႇဢေႃႈ။ ထွမ်ႇဢဝ်ၵႂၢမ်းပေႃႈမႂ်းဢၼ်ၵိူတ်ႇလဵင်ႉမႃးၼၼ်ႉ တႃႉ ယႃႇပေႁဵတ်း ဢမ်ႇပေႃးၼင်ႇႁိုဝ် တီႈမႄႈမႂ်း ဢၼ်ဢသၢၵ်ႈယႂ်ႇၼၼ်ႉ။ သိုဝ်ႉဢဝ်သမ်ႇမႃႇတြႃးတႃႉ ယႃႇပေၶၢႆဢဝ်ပိင်ႇၺႃႇ ဢိၵ်ႇတင်း တၢင်းဢၼ်သင်ႇသွၼ်သုင်းမႃး တၢင်းၺၢၼ်ႇတႃႉ။ ၵေႃႉဢၼ်ပဵၼ်ပေႃႈ ၵေႃႉဢၼ်သိုဝ်ႈတေႃႇၼၼ်ႉ တၵ်းသိူဝ်းပျေႃႇၼႃႇလူင်လၢင်လႄႈ ၵေႃႉဢၼ်ၵိူတ်ႇလဵင်ႉလုၵ်ႈ ဢၼ်မီးၺၢၼ်ႇၼၼ်ႉ တၵ်းၸူမ်းသိူဝ်းၵွပ်ႈပိူဝ်ႈလုၵ်ႈၼၼ်ႉဢေႃႈ။ ပေႃႈမႄႈမႂ်း တၵ်းၸူမ်းသိူဝ်းလႄႈ ၵေႃႉဢၼ်ၵိူတ်ႇလဵင်ႉမႂ်းမႃးၼၼ်ႉ တၵ်းသွင်သိူဝ်းဢေႃႈ။ လုၵ်ႈၸၢႆးၵဝ်ဢိူၺ်း၊ ဢဝ်ႁူဝ်ၸႂ်မႂ်းဢၢပ်ႈပၼ်တီႈၵဝ်တႃႉ၊ ႁႂ်ႈမၢၵ်ႇတႃမႂ်းတူၺ်း မၢတ်ႈသဵၼ်ႈတၢင်းဢၼ်ၵႂႃႇၼၼ်ႉသေၵမ်းလူၺ်ႈ။ မႄႈမွၵ်ႇယႃႈ ပဵၼ်ၸိူဝ်ႉၼင်ႇႁွင်ႈ ၼင်ႇၶူး ဢၼ်ႁွင်ႈၼင်ႇႁူး ဢၼ်လိုၵ်ႉၼႃႇလႄႈ မႄႈယိင်းလေႃႉ ဢၼ်ပဵၼ်ၸိူဝ်ႉၼင်ႇၶုမ် ၼင်ႇလုၵ်ႈ ဢၼ်ၵိတ်ႇဢၼ်ၵႅပ်ႈၼၼ်ႉဢေႃႈ။ မၼ်းၸၢင်ႈလွမ်တူၺ်းယူႇ မိူၼ်ၸိူဝ်ႉၼင်ႇၸူၼ်ၼၼ်ႉလႄႈ ၸၢင်ႈႁဵတ်းႁႂ်ႈၵူၼ်းၸၢႆးဢၼ်ၸၢင်ႈပႅတ်ႉၸၢင်ႈလႅၼ်ၼၼ်ႉ ယႂ်ႇၽႄႈၼမ်ၶိုၼ်းဢေႃႈ။ ၽူႈလႂ်တၵ်းမီးဢၼ်မႆႈၸႂ်ယၢပ်ႇၸႂ်၊ ၽူႈလႂ်မီးတုၵ်ႉၶတၢင်းၽၢၼ်၊ ၽူႈလႂ်မီးတၢင်းဢၼ်ၽိတ်းၵၼ်၊ ၽူႈလႂ်မီးတၢင်းဢၼ်ၶႆႈၸႂ်ဝူၼ်ႉၸႂ်၊ ၽူႈလႂ်ယင်းဢမ်ႇမီးလွင်ႈမၼ်းလႄႈ မီးတၢင်းဢၼ်တိူဝ်ႉဢၼ်မၢတ်ႇ၊ ၽူႈလႂ်မီးတၢင်းဢၼ်မၢၵ်ႇတႃလႅင် ဝႃႈၼႆၸမ်ႉ ပဵၼ်ၶဝ်ၸိူဝ်းဢၼ်ၵိၼ်ၼမ်ႉၸပဵတ်ႈယူႇႁိုင်ၼႃႇ၊ တင်းၶဝ်ၸိူဝ်းဢၼ်ၸၢင်ႈႁႃဢဝ်ၼမ်ႉၸပဵတ်ႈ ဢၼ်လေႃးၵၼ်တင်းယႃႈၼၼ်ႉဢေႃႈ။ ယႃႇပေလူပေတူၺ်း ၼမ်ႉၸပဵတ်ႈဢၼ်လႅင်ဝႆႉ ဢၼ်ငဝ်းဢယွင်ႇႁိူဝ်ႈဝႆႉယူႇ ၵႃႈၼႂ်းၵွၵ်းဢၼ်ဢိုၼ်ၶဝ်ႈၵႂႃႇ ဝၢၼ်လီၸဵမ်းလီၼၼ်ႉ။ ၵမ်းလိုၼ်းသုတ်းမၼ်း ၸၢင်ႈၶူပ်းၶိုၼ်ႈ ၸိူဝ်ႉၼင်ႇငူးလႄႈ ၸၢင်ႈတွတ်ႇမိူၼ်ၸိူဝ်ႉၼင်ႇငူးႁၢႆႉဢေႃႈ။ မၢၵ်ႇတႃမႂ်း တၵ်းလူတူၺ်းမႄႈယိင်း မၢၵ်ႇတႃမႂ်း တၵ်းလူတူၺ်းမႄႈယိင်းလေႃႉလႄႈ ႁူဝ်ၸႂ်မႂ်းၵေႃႈ တၵ်းမွၵ်ႇလၢတ်ႈၼႄ ၵႂၢမ်းဢၼ်ၵူတ်ႉဢၼ်ငေႃးဢေႃႈ။ တၵ်းပဵၼ်ၸိူဝ်ႉၼင်ႇ ၵေႃႉဢၼ်ၼွၼ်းၵႃႈၼႂ်းၵၢင်ပၢင်ႇလၢႆႇ ဢိၵ်ႇတင်းၵေႃႉဢၼ်ၼွၼ်းၵႃႈၼိူဝ်ႁူဝ်သဝ် လၢင်းယၢၼ်းႁိူဝ်း သၢင်းၽေႃးၼၼ်ႉ ဢမၢၼ်ႇၶၢၼ်ပဵၼ်ဢေႃႈ။ မႂ်းတၵ်းလၢတ်ႈဝႃႈ ၶဝ်ပေႃႉယႅၼ်ႉၵဝ်ယဝ်ႉ၊ ၵူၺ်းၵႃႈ ၵဝ်ဢမ်ႇၸဵပ်း။ ၶဝ်တမ်သႂ်ႇ တႅင်းသႂ်ႇၵဝ်ယဝ်ႉ၊ ၵူၺ်းၵႃႈ ၵဝ်ဢမ်ႇႁူႉ။ ၵဝ်တၵ်းတိုၼ်ႇမႃးမိူဝ်ႈလႂ် ၵဝ်သမ်ႉတၵ်းႁႃၵၢၼ်ထႅင်ႈယူႇလူးၵွၼ်ႇဢေႃႈ ဝႃႈၼင်ႇၼႆဢေႃႈ။